ၶေႃႈႁၢင်ႈလီတင်းပႅတ်ႇၶေႃႈၼႆႉ ၶေႃႈလႂ်ၶေႃႈၼိုင်ႈၵူၺ်းၵေႃႈ ပီႈၼွင်ႉၶဝ် သႃမၢတ်ႈပဵၼ်ၵူၼ်းဢွင်ႇမၢၼ်လႆႈ တီႈၼႂ်းၼႃႈၵၢၼ် သၵ်ႉသႅတ်ႉမေႃးယဝ်ႉၶႃႈ။ ပေႃးပဵၼ်တၢင်းၼွၵ်ႈၼႆႉၼႆ ယႃႇဝႃႈတင်းပႅတ်ႇၶေႃႈၶႃႈလႃႈ၊ သီႇၶေႃႈတေႃႇႁႂ်ႈလႆႈ ပေႃးပဵၼ်သုၼ်ႇတူဝ်ၶႃႈဝူၼ်ႉ သီႇၶေႃႈတေႃႇႁႂ်ႈလႆႈ။ ၵူၺ်းၵႃႈ တီႈၼႂ်းၼႃႈၵၢၼ် သၵ်ႉသႅတ်ႉမေႃးၼႆႉ ပီႈၼွင်ႉၶဝ် သႃမၢတ်ႈလႆႈတင်းပႅတ်ႇၶေႃႈ။ သင်ဝႃႈ ပီႈၼွင်ႉၶဝ် မီးပဝ်ႉမၢႆ တီႈဢၼ်ၸႅင်ႈလႅင်း တီႈဢၼ်ၶႂ်ႈလႆႈတင်း တီႈၼႂ်းပႅတ်ႇၶေႃႈၼႆႉ ၶေႃႈလႂ်ၶေႃႈၼိုင်ႈၵူၺ်းၵေႃႈ ပီႈၼွင်ႉၶဝ် သႃမၢတ်ႈဢွင်ႇမၢၼ်လႆႈၼႃႇၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၶိုၼ်းၵႂႃႇထႅင်ႈ why business ယွၼ်ႉသင်လႄႈ ထုၵ်ႇလီႁဵတ်းသၢင်ႈၵၢၼ်ပႂ်ႉမၢၵ်ႈမီး။ ယွၼ်ႉသင်လႄႈ ႁဝ်းၶႃႈ ထုၵ်ႇလီႁဵတ်းသၢင်ႈၵၢၼ်ပႂ်ႉမၢၵ်ႈမီး။ ပေႃးတေၶႂ်ႈမီးၸၢတ်ႈပၢၼ်လီလီ ႁဵတ်းၵၢၼ် လုၵ်ႈလဵင်ႉလုၵ်ႈၸၢင်ႈပိူၼ်ႈ ၸွင်ႇတေမီးၸၢတ်ႈပၢၼ်တီႈဢၼ်လီၶိုၼ်ႈလႆႈၶႃႈ။ ဢမ်ႇလႆႈထၢင်ႇလဵၵ်ႉၼႃႈၵၢၼ်ဢၼ်လႂ် ဢမ်ႇလႆႈထၢင်ႇလဵၵ်ႉၼႃႈၵၢၼ်ၽႂ် ၼပ်ႉယမ်ၼႃႈၵၢၼ်ၵူႈဢၼ်တီႈၼႂ်းလူၵ်ႈၵမ်ႇၽႃႇ။ တႄႇဝႃႈ ၼႃႈၵၢၼ်မၢင်ဢၼ် မၼ်းသၢင်ႈပၼ်ၸၢတ်ႈပၢၼ်ႁဝ်းလႆႈ၊ ၵူၺ်းၵႃႈ ၼႃႈၵၢၼ်မၢင်ဢၼ်ၼႆႉ သႃမၢတ်ႈလႅၵ်ႈလၢႆႈပၼ်ၸၢတ်ႈပၢၼ်ႁဝ်းၵူၺ်းသေဢမ်ႇၵႃး လႅၵ်ႈလၢႆႈပၼ်ၸၢတ်ႈပၢၼ်ၼႃႈႁိူၼ်းႁဝ်းတၢင်းလင်ၶႃႈ။ ႁဵတ်းသၢင်ႈၵၢၼ်ပႂ်ႉမၢၵ်ႈမီး ဢမ်ႇဝႃႈ ပေႃးႁဝ်းတေႁဵတ်းသၢင်ႈၵၢၼ်ပႂ်ႉမၢၵ်ႈမီး ၼိုင်ႈဢၼ်တေႃႇၼိုင်ႈဢၼ်ၼႆႉၼႆ တေလႆႈမီးဢီႈသင်ဢွၼ်တၢင်းသုတ်းၶႃႈ။ ပၢႆးဝူၼ်ႉတီႈဢၼ်ၶိုၵ်ႉၶိုၵ်ႉ ၸွင်ႇမႅၼ်ႈၶႃႈ။ ပီႈၼွင်ႉၶဝ် ၸွင်ႇတွင်းထႅမ်ဢၢႆႇသႄႇ တီႈၼႂ်းဢၢႆႇသႄႇၼၼ်ႉ လၢတ်ႈဝႆႉဝႃႈ ESPI ယွၼ်ႉသင်လႄႈ ၵိုင်ႇလီႁဵတ်းသၢင်ႈၵၢၼ်ပႂ်ႉမၢၵ်ႈမီး။ ပေႃးႁဝ်းတိုၵ်ႉၵုမ်ႇႁဵတ်းၵၢၼ် တီႈဢၼ်ပိူၼ်ႈမၵ်းမၼ်ႈပၼ်လၢႆးလႆႈၶွင်ႁဝ်း မိူဝ်ႈလႂ်ႁဝ်းတေမၢၵ်ႈမီးၶႃႈ။ သုၼ်ႇတူဝ်ၶႃႈ ယၢမ်ႈဝူၼ်ႉလႆႈၵမ်း ယၢမ်ႈဝူၼ်ႉၵမ်းသိုဝ်ႈဝႃႈ ႁဵတ်းၵၢၼ်လၢႆလိူၼ်လၢႆဝၼ်း ႁဵတ်းၵၢၼ်တီႈၼႂ်းလူင်းငၢၼ်း 1 လိူၼ်လႆႈ 12,000၊ ပေႃး 10 လိူၼ်ၼၼ်ႉၼႆ ၶႃႈတေလႆႈ 120,000၊ ပေႃးဝႃႈ 1 ပီၶႃႈလူး ၶႃႈတေလႆႈၵႃႈၶႃႈ 140,000 ပၢႆပၢႆၵူၺ်းၶႃႈ။ ၸွင်ႇမႅၼ်ႈၶႃႈ။ သင်ႁဝ်းၶႂ်ႈလႆႈ 1 ပီတေႃႇ 1 ပီၼၼ်ႉၼႆ ပဵၼ်ႁူဝ်သိပ်းသႅၼ်မၼ်းၶႃႈလူး ႁဝ်းတေႁဵတ်းသၢင်ႈၼႃႈၵၢၼ်ဢီႈသင်ၶႃႈ။ တေလႆႈႁဵတ်းသၢင်ႈၼႃႈၵၢၼ်ပၢႆးမၢၵ်ႈမီးသုၼ်ႇတူဝ် ၸွင်ႇမႅၼ်ႈၶႃႈ။ တွၼ်ႈတႃႇတေႁဵတ်းသၢင်ႈၵၢၼ်ပၢႆးမၢၵ်ႈမီးသုၼ်ႇတူဝ် ၼိုင်ႈဢၼ်တေႃႇၼိုင်ႈဢၼ် ႁဝ်းတေလႆႈမီးပၢႆးဝူၼ်ႉတီႈလီလီလႄႈ ပၢႆးဝူၼ်ႉတီႈဢၼ်ၶိုၵ်ႉၶိုၵ်ႉလႄႈ လႆႈၶိုၼ်ႈႁဵၼ်းပိင်ႇၺႃႇတၼ်းၵျွင်းဢၼ်သုင်သုင် ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ႁဝ်းဢမ်ႇမီးၸိူင်ႉၼၼ်။ သုၼ်ႇတူဝ်ၶႃႈတႄႉၵေႃႈမီး ယဝ်ႉၵေႃႈ ပီႈၼွင်ႉၶဝ်တီႈၼႂ်းလၢႆႉသူတ်းၶဝ်လူး ၸွင်ႇယၢမ်ႈၶိုၼ်ႈႁဵၼ်းထိုင်ၸၼ်ႉလႂ်ၵၼ်ၽွင်ႈၼႆ ဢွၼ်ၵၼ်ၸွႆႈတႅမ်ႈမႃးပၼ်တၢင်းတႂ်ႈၼႆႉၼႃႇၶႃႈ။ ယဝ်ႉၵေႃႈ သင်ဝႃႈပီႈၼွင်ႉၶဝ်ၶိုၼ်ႈႁဵၼ်းယဝ်ႉ ပွႆႇယဝ်ႉ ၸုမ်ၶူးယဝ်ႉၼႆ ၼႃႈၵၢၼ်ဢၼ်ၼႆႉ ၼိုင်ႈၶႅၼ်းႁဵတ်းငၢႆႈၵွၼ်ႇၶႃႈ။ ယွၼ်ႉပိူဝ်ႈပီႈၼွင်ႉၶဝ်မီးၼမ်ႉၵတ်ႉယူႇတီႈၼႂ်းတူဝ်ဝႆႉယဝ်ႉလႄႈ ဢဝ်မႃးႁူမ်ႈၵိုၵ်းၵၼ်တင်း လွၵ်းၽႅၼ်ၵၢၼ် ၸိုဝ်ႈဝႃႈ သၵ်ႉသႅတ်ႉမေႃးၼႆႉသေၵေႃႈ ပီႈၼွင်ႉၶဝ်သႃမၢတ်ႈဢွင်ႇမၢၼ်လႆႈတီႈၼႂ်းၼႃႈၵၢၼ် သၵ်ႉသႅတ်ႉမေႃးယဝ်ႉၶႃႈ။ ဢူဝ်ႇၶေႇ ပီႈၼွင်ႉၶဝ်မႃးတူၺ်းၶႃႈၼႃႇ။ ၶေႃႈမၢႆထီႉၼိုင်ႈ ပေႃးပဵၼ်လၢႆးလႆႈတီႈၼႂ်းၵၢၼ်လၢႆလိူၼ်လၢႆဝၼ်း ပူၼ်ႉၵႂႃႇပဵၼ်လၢႆပီ ပူၼ်ႉၵႂႃႇပဵၼ် 1 ပီ 2 ပီ 3 ပီ 4 ပီ 5 ပီ လၢႆးလႆႈမၼ်းသိုဝ်ႈ ၸွင်ႇမႅၼ်ႈၶႃႈ။ လၢႆးလႆႈမၼ်းတေသိုဝ်ႈလူင်းၵႂႃႇၵူၺ်း ပူၼ်ႉၵႂႃႇပဵၼ်တႃႇလၢႆပီၵေႃႈယဝ်ႉ လၢႆးလႆႈ 12,000 ၵေႃႈ 12,000 ၵူၺ်း၊ ႁဵတ်းပဵၼ်တႃႇလၢႆပီၵေႃႈ 12,000 ၵူၺ်း ၸွင်ႇမႅၼ်ႈၶႃႈ။ ၵူၺ်းၵႃႈ ၵၢၼ်ပၢႆးမၢၵ်ႈမီးၼႆႉ မိူဝ်ႈတႄႇမၼ်း ဢၢတ်ႇၸႃႇတေဢမ်ႇလႆႈတင်းၼမ်တင်းလၢႆ၊ ၵူၺ်းၵႃႈ မၼ်းသႃမၢတ်ႈၶိုၼ်ႈၵႂႃႇလွႆးလွႆး ၶိုၼ်ႈၵႂႃႇလွႆးလွႆး ၶိုၼ်ႈၵႂႃႇလွႆးလွႆးၵူၺ်းသေဢမ်ႇၵႃး လႅၵ်ႈလၢႆႈပၼ်ၸၢတ်ႈပၢၼ်ၵူၼ်းႁဝ်းလႆႈၶႃႈဢေႃႈ။ ပေႃးႁဝ်းတေႁဵတ်းသၢင်ႈၵၢၼ်ပၢႆးမၢၵ်ႈမီးထႅင်ႈၼိုင်ႈဢၼ် မိူၼ်ၸိူင်ႉၼင်ႇ တေသၢင်ႈၵုၼ်တူဝ်ႇႁေႃတႆႇတႆႈၶၼ်း လူင်းႁႅမ်းလူင်ယႂ်ႇယႂ်ႇ ပေႃးဝႃႈၼႆၸိုင်ၼႆ ပၢႆးဝူၼ်ႉ ပၢႆး တေလႆႈဝႃႈလႃႇ ငိုၼ်းတွင်ႈမီးတီႈၵေႇသုတ်းမၼ်း မွၵ်ႈၵႃႈႁိုဝ်ၽွင်ႈၶႃႈ။ 10 လၢၼ်ႉ လိုမ်းၼၼ်ႉၵေႃႈ 100 လၢၼ်ႉလႆႈ။ ပေႃးဝႃႈဢမ်ႇၶႂ်ႈ ၼႃႈၵၢၼ်ပၢႆးမၢၵ်ႈမီး မီးတင်းၼမ်တင်းလၢႆ တီႈၼႂ်းလူၵ်ႈၵမ်ႇၽႃႇ လၢႆလၢႆၵေႃႉ။ ၵူၺ်းၵႃႈ ၼႃႈၵၢၼ်ပၢႆးမၢၵ်ႈမီး တင်းၼမ်တင်းလၢႆၼၼ်ႉၼႆ မၢင်ၵေႃႉတိုၵ်ႉပဵၼ် သၵ်ႉဢႅမ်ႇၽရူဝ်ႇ ၶဝ်ဝူၼ်ႉဝႃႈပဵၼ်ၼႃႈၵၢၼ်ပၢႆးမၢၵ်ႈမီးသုၼ်ႇတူဝ်။ ၸႂ်ႈၶႃႈ ပဵၼ်ၼႃႈၵၢၼ်ပၢႆးမၢၵ်ႈမီးသုၼ်ႇတူဝ် တႄႇဝႃႈ ပေႃးတူဝ်ႁဝ်းၵိုတ်းလိုဝ်ႈ ငိုၼ်းၶဝ်ႈႁဝ်းၶႃႈလူး ၵိုတ်းလိုဝ်ႈမိူၼ်ၵၼ်ၶႃႈ။ ၵူၺ်းၵႃႈ ပေႃးႁဝ်းႁဵတ်းၵၢၼ်ၸွမ်းလွၵ်းၽႅၼ်ၵၢၼ် မိူၼ်ၸိူင်ႉၼင်ႇ သၢင်ႈၵုၼ်တူဝ်ႇႁေႃတႆႇတႆႈၶၼ်း လူင်းႁႅမ်းလူင်ယႂ်ႇယႂ်ႇ ဝႃႈၸႃႉၵႂႃႇၸိူင်ႉၼႆၶႃႈလူး တေလႆႈၸႂ်ႉတိုဝ်းငိုၼ်းတိုၼ်းလၢင်း ပဵၼ်ႁူဝ်ပၢၵ်ႇလၢၼ်ႉမၼ်း။ မိူဝ်ႈယွၼ်ႉပိူဝ်ႈၼၼ်လႄႈၼႆ ပဵၼ်ႁူဝ်သိပ်းလၢၼ်ႉမၼ်းငိုၼ်းထႆး ပဵၼ်ႁူဝ်သိပ်းလၢၼ်ႉမၼ်းငိုၼ်းထႆး ၸိူင်ႉၼင်ႇၼႆၼႆၼႆ ၽွင်းမိူဝ်ႈႁဝ်းသၢင်ႈမၼ်းၶိုၼ်ႈမႃးယဝ်ႉ ၽွင်းမိူဝ်ႈတိုၵ်ႉသၢင်ႈယူႇၼၼ်ႉ ၸွင်ႇမီးငိုၼ်းၶဝ်ႈၶႃႈ။ ဢမ်ႇမီးငိုၼ်းၶဝ်ႈ။ ယွၼ်ႉပိူဝ်ႈၼၼ်လႄႈၼႆ ပေႃးဝႃႈႁဝ်းသၢင်ႈယဝ်ႉၶႃႈလူး ၸွင်ႇမီးငိုၼ်းၶဝ်ႈတေႃႇၸူဝ်ႈၶႃႈ။ ဢမ်ႇၼၼ်ၵေႃႈ ပိုတ်ႇသႅင်ႇပိုတ်ႇလၢၼ်ႉ မိူၼ်ၸိူင်ႉၼင်ႇ တႅၵ်ႉသီႇ ၽရၢမ်း 2 လိုမ်းၼၼ်ႉၵေႃႈ သဵၼ်ႇထၢၼ်ႇၽရၢမ်း 2 လိုမ်းၼၼ်ႉၵေႃႈ သဵၼ်ႇထၢၼ်ႇဢႄးပွတ်ႉ တၢင်းၶဵင်းမႆႇ။ တွၼ်ႈတႃႇတေသၢင်ႈလႆႈၸိူင်ႉၼၼ် တေလႆႈၸႂ်ႉတိုဝ်းငိုၼ်းတိုၼ်းလၢင်း မွၵ်ႈၵႃႈႁိုဝ်ၽွင်ႈၶႃႈ။ ဢူဝ်းႁူဝ်း ၶႃႈလႄႈတင်းႁူဝ်ၼႃႈလူင် ပီႈၸၢႆးမူၼ်း ယၢမ်ႈဝူၼ်ႉပွၵ်ႈၼိုင်ႈဝႃႈ မိူဝ်ႈႁၼ်တိုၵ်း ထၼႃးၶၢၼ်း SCB လိုမ်းၼၼ်ႉၵေႃႈ ၵတ်းပၢၼ်ႇထႆးၽႃႇၼိတ်ႉ ၸွင်ႇယၢမ်ႈႁၼ်ၶႃႈ တီႈလႃႈသတႃး ယႂ်ႇဝႃႈယႂ်ႇယႂ်ႇ တေလႆႈလူင်းတိုၼ်းမွၵ်ႈၵႃႈႁိုဝ်ၼေႃႈ။ ငိုၼ်းတွၼ်ႈတႃႇတေလူင်းတိုၼ်းၸိူင်ႉၼၼ် ၸွင်ႇႁဝ်းပႃးမီးၶႃႈ။ ယွၼ်ႉပိူဝ်ႈဢမ်ႇမီးလႄႈ ၸင်ႇလႆႈမႃးႁဵတ်းၵၢၼ် လုၵ်ႈလဵင်ႉလုၵ်ႈၸၢင်ႈပိူၼ်ႈ မိူင်းပိူၼ်ႈၼႆႉ ၸွင်ႇမႅၼ်ႈၶႃႈ။ တွၼ်ႈတႃႇတေလႆႈၵၢၼ်ပၢႆးမၢၵ်ႈမီးၸိူင်ႉၼၼ် ဢမ်ႇၸႂ်ႈလွင်ႈငၢႆႈ။ ၵူၺ်းၵႃႈ မီးၼႃႈၵၢၼ်ဢၼ်ၼိုင်ႈ တီႈဢၼ်တေၸွႆႈထႅမ်ပၼ်ပီႈၼွင်ႉၶဝ်လႆႈၶႃႈဢေႃႈ။ သလၢႆး ယွၼ်ႉပိူဝ်ႈၼၼ်လႄႈၼႆ မိူၼ်ၸိူင်ႉၼင်ႇ ၼင်ႇႁိုဝ်ပီႈၼွင်ႉၶဝ်တေႁၼ်ၸႅင်ႈၸႅင်ႈလႅင်းလႅင်းလႄႈ တီႈၼႂ်းသၢႆတႃ တိုၵ်းၼိုင်ႈတိုၵ်း တွၼ်ႈတႃႇတေသၢင်ႈလႆႈတိုၵ်းၼိုင်ႈတိုၵ်းၼႆႉၼႆ မီးၵူၼ်းသၢမ်မဵဝ်း လိုမ်းၼၼ်ႉၵေႃႈ ၵူၼ်းသၢမ်ၵုမ်ႇ။ ၵူၼ်းၵုမ်ႇမၢႆထီႉၼိုင်ႈ ပဵၼ်ၵူၼ်းတီႈဢၼ်ႁဵတ်းၵိၼ်ၵၢၼ်ၸွမ်း ဝၼ်းလႂ်ဝၼ်းၼၼ်ႉ ပေႃးၵၢင်ၶမ်ႈမႃး ဢွၵ်ႇၵၢၼ်ၵေႃႈ လႆႈငိုၼ်းၵမ်းလဵဝ်။ ၸွင်ႇမႅၼ်ႈၶႃႈ။ လိုမ်းၼၼ်ႉၵေႃႈ ပိူၼ်ႈတေၸၢႆႇပဵၼ်ဝဵၵ်ႉ၊ လိုမ်းၼၼ်ႉၵေႃႈ ပိူၼ်ႈတေၸၢႆႇပဵၼ်လိူၼ် ၵေႃႈၸၢင်ႈပဵၼ်လႆႈ။ ၵူၺ်းၵႃႈ ပဵၼ်လၢႆးဝၼ်းတီႈဢၼ်ၵေႇၵေႇ ၶႃႈယၢမ်ႈႁဵတ်းမႃးမိူၼ်ၵၼ် ဢမ်ႇလႆႈထၢင်ႇလဵၵ်ႉၼႃႈၵၼ် ဢၼ်လႂ်ဢၼ်ၼိုင်ႈ။ ယဝ်ႉၵေႃႈ ၵူၼ်းၵုမ်ႇမၢႆထီႉသွင် တေပဵၼ်မႅၼ်ႇၼေႇၸႃႇ လိုမ်းၼၼ်ႉၵေႃႈ ၽူႈၸတ်းၵၢၼ် တီႈဢၼ်ၸတ်းၵၢၼ် ထုၵ်ႉသိင်ႇထုၵ်ႉယၢင်ႇ ၵူႈလွင်ႈၵူႈမဵဝ်း ၶဝ်တေႁပ်ႉပဵၼ်ငိုၼ်း ၶဝ်တေႁပ်ႉငိုၼ်းပဵၼ်လိူၼ် ပဵၼ်လိူၼ် ပဵၼ်လိူၼ် မိူၼ်ၼင်ႇၽူႈႁပ်ႉမဝ်ၶဝ် ၸႃႉၵႂႃႇၸိူင်ႉၼႆၼႆႉ ၶဝ်တေႁပ်ႉငိုၼ်းပဵၼ်လိူၼ် ပဵၼ်လိူၼ် ၸွင်ႇမႅၼ်ႈၶႃႈ။ ၵူၺ်းၵႃႈ တီႈဢၼ်ၼင်ႈသေ ပႂ်ႉဢဝ်ငိုၼ်းၵူႈဝိၼႃးထီးၼႆႉၼႆ ပဵၼ်ၸဝ်ႈၶွင်တိုၵ်းၶႃႈဢေႃႈ။ ပေႃးပဵၼ်ၵူၼ်းဢၼ်ႁဵတ်းၵၢၼ်ၸွမ်း ဝၼ်းလႂ်ဝၼ်းၼၼ်ႉၼၼ်ႉၼႆ တေလႆႈငိုၼ်းၸွမ်းၵမ်းလဵဝ် ၸွင်ႇမႅၼ်ႈၶႃႈ။ ၵူၼ်းတီႈဢၼ်ပဵၼ်ၽူႈၸတ်းၵၢၼ် တေလႆႈငိုၼ်းပဵၼ်လိူၼ် ၸွင်ႇမႅၼ်ႈၶႃႈ။ ၵူၺ်းၵႃႈ ဢၼ်ပဵၼ်ၸဝ်ႈၶွင်တိုၵ်းလင်ၼၼ်ႉ ၸဝ်ႈၶွင်ပိူင်တႅၵ်ႈမၼ်း ၸဝ်ႈၶွင်တိုၵ်းလင်ၼႆႉ မိူဝ်ႈမၼ်းၽွင်းတိုၵ်ႉသၢင်ႈ မိူဝ်ႈၽွင်းမၼ်းတိုၵ်ႉသၢင်ႈၼႆႉၼႆ ၽၢႆႇၼႂ်း 3 ပီ 5 ပီ ၸွင်ႇမီးငိုၼ်းၶဝ်ႈၶႃႈ။ ၵူၺ်းၵႃႈ မိူဝ်ႈမၼ်းသၢင်ႈယဝ်ႉၼႆ မီးငိုၼ်းၶဝ်ႈၵူႈဝိၼႃးထီးၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈထုၵ်ႇလီႁဵတ်းသၢင်ႈၵၢၼ်ပႆႇမၢၵ်ႈမီး တွၼ်ႈတႄႇတေသၢင်ႈတိုၵ်းလႄႈ တိုၵ်းယႂ်ႇယႂ်ႇလႄႈ ၸိူင်ႉၼင်ႇၼႆၼႆႉၼႆ ႁဝ်းၶႃႈလူးမီးငိုၼ်းတင်းၼမ်တင်းလၢႆဢေႃႈၶႃႈႁႃႉ။ ယွၼ်ႉပိူဝ်ႈဢမ်ႇမီးငိုၼ်းတင်းၼမ်တင်းလၢႆလႄႈ ၵူၼ်းဢွင်ႇမၢၼ်ၶဝ်တႅမ်ႈဝႆႉတီႈၼႂ်း တေလႆႈဝႃႈလႃႇ မီးၼႃႈၵၢၼ်ဢၼ်ၼိုင်ႈ တီႈဢၼ်ၸွႆႈထႅမ်ပၼ်ၵူၼ်းႁဝ်းလႆႈတင်းၼမ်တင်းလၢႆ လူၺ်ႈတီႈဢမ်ႇတၢပ်ႈလူဝ်ႇလူင်းတိုၼ်းတင်းၼမ်တင်းလၢႆ ဢၼ်ၼၼ်ႉၵေႃႈပဵၼ် ဝၢႆးၼႅတ်ႉဝိူၵ်ႉၼႆၶႃႈ ပီႈၼွင်ႉၶဝ်။ ယွၼ်ႉပိူဝ်ႈၼၼ်လႄႈၼႆ ဝၢႆးၼႅတ်ႉဝိူၵ်ႉ ၼႅတ်ႉဝိူၵ်ႉၼႆႉသမ်ႉ မၼ်းၸွႆႈထႅမ်ပၼ်ဢီႈသင် ပီႈၼွင်ႉၶဝ်လႆႈလႃႇ ပေႃးၼႆၸိုင်ၼႆ ယွၼ်ႉသင်လႄႈ တေလႆႈႁဵတ်းၵၢၼ် ၼႅတ်ႉဝိူၵ်ႉမႃးၵႅတ်ႉတိင်း။ ၼႅတ်ႉဝိူၵ်ႉမႃးၵႅတ်ႉတိင်းသမ်ႉ တီႈၼႂ်းလုၵ်ႈၵမ်ႇၽႃႇၼႆႉ မီးတင်းၼမ်တင်းလၢႆၶႃႈ။ ဢမ်ႇၸႂ်ႈလႄႈဝႃႈ မီးၶႄႈ သၵ်ႉသႅတ်ႉမေႃးၵူၺ်း။ ၼႃႈၵၢၼ် ၼႅတ်ႉဝိူၵ်ႉမႃးၵႅတ်ႉတိင်း တီႈၼႂ်းလုၵ်ႈၵမ်ႇၽႃႇၼႆႉ ၶိုၼ်ႈယႂ်ႇထိုင် 85% ယဝ်ႉၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၼႃႈၵၢၼ် ၼႅတ်ႉဝိူၵ်ႉမႃးၵႅတ်ႉတိင်းၼႆႉ ၶိုၼ်ႈယႂ်ႇထိုင် 85% ယဝ်ႉလႄႈ တွၼ်ႈတႃႇႁဝ်းတေႁဵတ်းသၢင်ႈၼႃႈၵၢၼ် ၼိုင်ႈဢၼ်တေႃႇၼိုင်ႈဢၼ် ႁဝ်းတွင်ႈလူဝ်ႇတူၺ်းဢီႈသင်မၼ်းဢွၼ်တၢင်းၶႃႈ။ လွၵ်းၽႅၼ်ၵၢၼ် လွၵ်းၽႅၼ်ၵၢၼ်ဢွၼ်တၢင်း။ ယွၼ်ႉပိူဝ်ႈၼၼ်လႄႈ ပေႃးႁဝ်းတူၺ်းလွၵ်းၽႅၼ်ၵၢၼ် ၸဝ်ႈၶွင်ၵၢၼ် ၸၵ်းၵႂႃႇၸိူင်ႉၼႆယဝ်ႉ ပေႃးၼႆၸိုင်ၼႆ ၽွင်းမိူဝ်ႈႁဝ်းႁဵတ်းသၢင်ႈ ၼႅတ်ႉဝိူၵ်ႉ ၼိုင်ႈဢၼ်တေႃႇၼိုင်ႈဢၼ်ယဝ်ႉ ပိူင်တႅၵ်ႈမၼ်းငၢႆႈငၢႆႈ ၵၢၼ်လၢႆးလိူၼ်လၢႆးဝၼ်းၵေႃႈ ႁဝ်းႁဵတ်း သုၼ်ႇတူဝ်ၶႃႈၵေႃႈ ႁဵတ်းၵၢၼ်လၢႆးလိူၼ်လၢႆးဝၼ်းမႃး ၽၢႆႇၼႂ်း ႁဵတ်းၵိုၵ်းၵၼ်တင်း သၵ်ႉသႅတ်ႉမေႃးၼႆႉ ၽၢႆႇၼႂ်း 7 လိူၼ်သေၶႃႈ ဢွၵ်ႇၵၢၼ်လၢႆးလိူၼ်လၢႆးဝၼ်းမိူၼ်ၵၼ်။ ယွၼ်ႉပိူဝ်ႈၼၼ်လႄႈၼႆ ၽွင်းမိူဝ်ႈႁဝ်းသၢင်ႈမၢင်သိင်ႇမၢင်လွင်ႈၶိုၼ်ႈမႃး တီႈၼႂ်းၸၢတ်ႈပၢၼ်ႁဝ်း မိူၼ်ၼင်ႇၼႂ်း 1 ဝၼ်းတေႃႇ 1 ဝၼ်းၼႆႉၼႆ ႁဝ်းၸႂ်ႉတိုဝ်းၶၢဝ်းယၢမ်း လၢႆၸူဝ်ႈမူင်းၶႃႈ။ ႁဝ်းၸႂ်ႉတိုဝ်းၶၢဝ်းယၢမ်း ၼႂ်း 1 ဝၼ်းတေႃႇ 1 ဝၼ်းၼႆႉ လၢႆၸူဝ်ႈမူင်းၶႃႈ။ 24 ၸူဝ်ႈမူင်း ၸွင်ႇမႅၼ်ႈၶႃႈ။ ႁဝ်းၸႂ်ႉတိုဝ်းၶၢဝ်းယၢမ်း ၼႂ်း 1 ဝၼ်းတေႃႇ 1 ဝၼ်းၼႆႉ 24 ၸူဝ်ႈမူင်း။ ၵူၼ်းၽၢၼ်ၶႃႈလူး မီးၶၢဝ်းယၢမ်းလၢႆၸူဝ်ႈမူင်းၶႃႈ။ ၵူၼ်းမီးၶႃႈလူး ၶၢဝ်းယၢမ်းလၢႆၸူဝ်ႈမူင်းၶႃႈ။ သင်ႇၶႃႇရႁၢၼ်းၶႃႈလူး မီးလၢႆၸူဝ်ႈမူင်းၶႃႈ။ ဢူဝ်ႇၶေႇ လုၵ်ႈၵမ်ႇၽႃႇ တီႈၵူၼ်းတီႈၼႂ်းလုၵ်ႈၵမ်ႇၽႃႇ ၵူႈၵေႃႉၵေႃႉၼႆႉ မီးၶၢဝ်းယၢမ်း 24 ၸူဝ်ႈမူင်း ပဵင်းၵၼ်တင်းမူတ်း ၸွင်ႇမႅၼ်ႈၶႃႈ။ ၶႃႈပဵၼ်ၵူၼ်းၵေႃႉၼိုင်ႈ ႁဵတ်းၵၢၼ်လၢႆးလိူၼ်လၢႆးဝၼ်းမႃးမိူၼ်ၵၼ်။ ႁဵတ်းၵၢၼ်လၢႆးလိူၼ်လၢႆးဝၼ်း ၶၢဝ်းတၢင်း 12 ၸူဝ်ႈမူင်း တီႈလိူဝ်ၶၢဝ်းတၢင်း 12 ၸူဝ်ႈမူင်းၼႆႉ ၶႃႈတေဢဝ်သၢင်ႈၸၢတ်ႈပၢၼ်ၶႃႈ။ သင်ပီႈၼွင်ႉၶဝ် မေႃမႅင်ႇႁဵတ်းၼႆ ပေႃးၼႆၸိုင်ၼႆ ၸၢတ်ႈပၢၼ်ပီႈၼွင်ႉၶဝ် တေလႅၵ်ႈလၢႆႈ ၽၢႆႇၼႂ်း 1 ထိုင် 2 ပီၵူၺ်းၶႃႈ။ ဢဝ်ၶၢဝ်းယၢမ်းတီႈဢၼ်ႁဝ်းလိုဝ်ႈၵၢၼ် ဢဝ်ၶၢဝ်းယၢမ်းတီႈဢၼ်ႁဝ်းလိုဝ်ႈႁိူဝ်ႉ ၽၢႆႇၼႂ်း 4 ၸူဝ်ႈမူင်းသေ ႁဵတ်းသၢင်ႈၼႃႈၵၢၼ်ၼိုင်ႈဢၼ် တီႈဢၼ်တေမၵ်းမၼ်ႈပၼ် တီႈဢၼ်တေၵုမ်းထိင်းပၼ်လၢႆးလႆႈၶွင်ႁဝ်း ၽွင်းမိူဝ်ႈႁဝ်းဢမ်ႇယူႇလီဝႃႈ ၸဝ်ႈၵႂႃႇၸိူင်ႉၼၼ်ၵေႃႈ တိုၵ်ႉမီးလၢႆးလႆႈ။ ယွၼ်ႉပိူဝ်ႈၼၼ်လႄႈ ၼႂ်း 1 ဝၼ်းတေႃႇ 1 ဝၼ်းၼၼ်ႉၼႆႉ ႁဝ်းဢဝ်ၶၢဝ်းယၢမ်းႁဝ်းၶႄႈ 4 ၸူဝ်ႈမူင်းသေ ႁူမ်ႈပွင်ၸွမ်းလွၵ်းၽႅၼ်ၵၢၼ်ဢၼ်လႂ်ဢၼ်ၼိုင်ႈၵူၺ်းၵေႃႈ ႁဝ်းသႃမၢတ်ႈပဵၼ်သထေးဢွင်ႇမၢၼ်လႆႈ ၽၢႆႇၼႂ်း 1 ထိုင် 3 ပီၵူၺ်းၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ပေႃးဢဝ်ၶၢဝ်းယၢမ်းၼႂ်းၼိုင်ႈၵေႃႉၼႆႉ 4 ၸူဝ်ႈမူင်း ပေႃးမီးၵူၼ်း 10 ၵေႃႉၶႃႈလူး ႁဵတ်းၵၢၼ်လၢႆၸူဝ်ႈမူင်းၶႃႈ။ 40 ၸူဝ်ႈမူင်း ၸွင်ႇမႅၼ်ႈၶႃႈ။ ၼင်ႇႁိုဝ်တေတိူဝ်းပွင်ႇၸႂ် ၸဝ်ႈၶွင် မိူၼ်ၸိူင်ႉၼင်ႇ ၸဝ်ႈၶွင်လူင်းငၢၼ်း ၸဝ်ႈၶွင်လူင်းငၢၼ်းၼႆႉၼႆ ၸွင်ႇမီးလုၵ်ႈၸၢင်ႈၼမ်ၶႃႈ။ သုၼ်ႇတူဝ်ၶႃႈ ပဵၼ်ၼုမ်ႇလူင်းငၢၼ်းၵေႃႉၼိုင်ႈမိူၼ်ၵၼ်။ ယွၼ်ႉပိူဝ်ႈၼၼ်လႄႈၼႆ ၶႃႈၵေႃႈပဵၼ်ၵူၼ်းတီႈဢၼ်ႁဵတ်းၵၢၼ်လူင်းငၢၼ်းၵေႃႉၼိုင်ႈမိူၼ်ၵၼ်။ တီႈၼႂ်းလူင်းငၢၼ်းၼၼ်ႉ မီးႁူဝ်ၼပ်ႉၵူၼ်းမၼ်း တင်းၼမ်တင်းလၢႆ မီးပဵၼ် တင်းမူတ်းမူတ်းၼႆႉၼႆ မိူဝ်ႈၶႃႈတေၸႃႉၶဝ်ႈၵႂႃႇ မီးႁူဝ်ၼပ်ႉၵူၼ်းမၼ်း 500 ပၢႆ။ ႁူဝ်ၼပ်ႉၵူၼ်းမၼ်း 500 ပၢႆၼႆႉၼႆ ပေႃႈလဵင်ႉမႄႈလဵင်ႉ လႆႈသိုဝ်ႉၶၢဝ်းယၢမ်းၶဝ် ၸွင်ႇမႅၼ်ႈၶႃႈ။ ႁဝ်းသမ်ႉလႆႈၶၢႆၶၢဝ်းယၢမ်း ၸွင်ႇမႅၼ်ႈၶႃႈ။ ၵူၺ်းၵႃႈ ဢဝ်ၶၢဝ်းယၢမ်းသေ ႁဵတ်းသၢင်ႈၵၢၼ်ပၢႆးမၢၵ်ႈမီးသုၼ်ႇတူဝ် ၼႂ်းႁူမ်ႈပွင်ၸွမ်းလွၵ်းၽႅၼ်ၵၢၼ် ၼိုင်ႈဢၼ်တေႃႇၼိုင်ႈဢၼ် ၶႃႈတေဢဝ်ဢွၵ်ႇ 4 ၸူဝ်ႈမူင်း ပီႈၼွင်ႉၶဝ်ဢဝ်ဢွၵ်ႇ 4 ၸူဝ်ႈမူင်း ၽႂ်ၵိၼ်ၼိူဝ်ၽႂ်ၽွင်ႈၶႃႈ။ ၽႂ်ဢမ်ႇတတ်းၵိၼ်ၼိူဝ်ၽႂ်။ ပီႈၼွင်ႉၶဝ်ၵေႃႈ ဢဝ်ဢွၵ်ႇမႃးၶၢဝ်းယၢမ်း 4 ၸူဝ်ႈမူင်း၊ ၶႃႈၵေႃႈ ဢဝ်ဢွၵ်ႇၶၢဝ်းယၢမ်း 4 ၸူဝ်ႈမူင်း၊ ဢဝ်ၶၢဝ်းယၢမ်းႁဝ်းၼႆႉ မႃးၵွင်ၵၼ် ယဝ်ႉၵေႃႈ သႃမၢတ်ႈသၢင်ႈၵၢၼ်ပၢႆးမၢၵ်ႈမီးလႆႈ ၼိုင်ႈဢၼ်ၼႆၶႃႈဢေႃႈ။ ဢၼ်ၼႆႉၶိုဝ်း ဝၢႆးၶွင်ၼႅတ်ႉဝိူၵ်ႉ။ ယွၼ်ႉပိူဝ်ႈၼၼ်လႄႈၼႆ ပီႈၼွင်ႉၶဝ် မႃးဝူၼ်ႉတူၺ်းၶႃႈ။ ပေႃးမီးၵူၼ်း 10 ၵေႃႉ ၶႃႈၵေႃႈဢဝ်ဢွၵ်ႇ 4 ၸူဝ်ႈမူင်း၊ ပီႈၼွင်ႉၶဝ်ၵေႃႈ ဢဝ်ဢွၵ်ႇ 4 ၸူဝ်ႈမူင်း၊ ၼႂ်း 1 ဝၼ်း ႁဝ်းမီးၶၢဝ်းယၢမ်းလၢႆၸူဝ်ႈမူင်းၶႃႈၵေႃႈ မိူဝ်ႈၵႆႈၼႆႉ 24 ၸူဝ်ႈမူင်း။ ၼႂ်း 1 ဝၼ်းၼႆႉ ႁဝ်းမီးၶၢဝ်းယၢမ်း 24 ၸူဝ်ႈမူင်း၊ တႄႇဝႃႈ ႁဝ်းသႃမၢတ်ႈႁဵတ်းၵၢၼ်လႆႈ 40 ၸူဝ်ႈမူင်း ၽၢႆႇၼႂ်းဝၼ်းလဵဝ်ၶႃႈ။ ဢမ်ႇပဵၼ်သထေး တေၵႂႃႇလႂ်ၶႃႈလႃႇ၊ ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ပေႃးႁဝ်းသႃမၢတ်ႈသၢင်ႈ ၽၢႆႇၼႂ်း 1 ထိုင် 3 ပီ မိူၼ်ၸိူင်ႉၼင်ႇ တီႈတႂ်ႈသၢႆၵၢၼ်ၶႃႈယၢမ်းတေႃႈလဵဝ် မီးႁူဝ်ၼပ်ႉၵူၼ်းပဵၼ် 2700 ပၢႆ၊ ဝူၼ်ႉတူၺ်းၶႃႈ။ ႁဝ်းဢမ်ႇပႆႇၼပ်ႉႁူဝ်ၼပ်ႉၵူၼ်းမၼ်းထိုင်ၵၼ်ၼၼ်ႉ ႁဝ်းဢဝ်ၶႄႈ 100 ဝႆႉၵွၼ်ႇ။ ႁူဝ်ၼပ်ႉၵူၼ်းၼႂ်း 100 ၼႆႉၼႆ ႁဝ်းႁဵတ်းၵၢၼ်ၶႄႈၼိုင်ႈၵေႃႉ 4 ၸူဝ်ႈမူင်းၵူၺ်း။ ၶႃႈၵေႃႈႁဵတ်းၵၢၼ် 4 ၸူဝ်ႈမူင်း ပေႃးဝႃႈပီႈၼွင်ႉၶဝ်ၵေႃႈႁဵတ်းၵၢၼ် 4 ၸူဝ်ႈမူင်း ႁဝ်းဢဝ်ၼႃႈ ႁဝ်းဢဝ်ၶၢဝ်းယၢမ်းႁဝ်း 4 ၸူဝ်ႈမူင်းၼၼ်ႉ မႃးၵိုၵ်းၵၼ်သေၵေႃႈ ႁဵတ်းသၢင်ႈၼႃႈၵၢၼ်ၼိုင်ႈဢၼ် ၼႂ်း 1 ဝၼ်းတေႃႇ 1 ဝၼ်းၼႆႉၼႆ ပေႃးမီးတႂ်ႈသၢႆၵၢၼ် ႁူဝ်ၼပ်ႉၵူၼ်း 100 မိူၼ်တင်းႁဝ်းႁဵတ်းၵၢၼ် 400 ၸူဝ်ႈမူင်းၶႃႈ။ ဢမ်ႇပဵၼ်သထေးတီႈၵႂၢင်လႂ်ၶႃႈ။ ယွၼ်ႉသင်လႄႈ ၸဝ်ႈၶွင်လူင်းငၢၼ်းၶဝ်ပဵၼ်သထေး ၸွင်ႇလၢၵ်ႇလၢႆးၶႃႈ။ ယွၼ်ႉပိူဝ်ႈၶဝ်မီးၵူၼ်းတီႈဢၼ်ႁဵတ်းၵၢၼ်ပၼ်ၶဝ် တင်းၼမ်တင်းလၢႆငႆႈ။ တီႈဢၼ်ၶဝ်ႁွင်ႉမႃးၵူၼ်း ၸွင်ႇၶဝ်လႆႈၸၢႆႇငိုၼ်းၶႃႈ။ တီႈဢၼ်ပီႈၼွင်ႉၶဝ် ဢဝ်ၶၢဝ်းယၢမ်းမႃးႁူမ်ႈပွင်လေႃးၶႃႈ ၼႂ်း 4 ၸူဝ်ႈမူင်း ၸွင်ႇၶႃႈလႆႈၸၢႆႇပၼ်ငိုၼ်းပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ၶႃႈဢဝ်ၶၢဝ်းယၢမ်းၶႃႈ 4 ၸူဝ်ႈမူင်းၼႆႉသေ ပၼ်ပီႈၼွင်ႉၶဝ်ၶႃႈလူး၊ ပီႈၼွင်ႉၶဝ် ၸွင်ႇလႆႈၸၢႆႇငိုၼ်းၶႃႈ။ ဝိၼ်းဝိၼ်း တင်းသွင်ၽၢႆႇ။ ယွၼ်ႉပိူဝ်ႈၼၼ်လႄႈၼႆႉ ႁဝ်းဢဝ်ၶၢဝ်းယၢမ်းမႃးႁူမ်ႈၵိုၵ်းၵၼ်သေၵေႃႈ သႃမၢတ်ႈသၢင်ႈၵၢၼ်ပၢႆးမၢၵ်ႈမီး တီႈဢၼ်ၶိုတ်းတၼ်းၵမ်ႇၽႃႇလႆႈၵူၺ်း သဵင်ႈၵႃႈ လႅၵ်ႈလၢႆႈပၼ် ၸတ်းပၼ်ၵူၼ်းလႆႈ ၼႅတ်ႉဝိူၵ်ႉ လူၺ်ႈၼႅတ်ႉဝိူၵ်ႉမႃးၵႅတ်ႉတိင်ႉၼႆၶႃႈ။ ဢူဝ်ႇၶေႇ ယွၼ်ႉပိူဝ်ႈၼၼ်လႄႈၼႆႉ သင်ႁဝ်းတေႁဵတ်းသၢင်ႈၼႃႈၵၢၼ်ၼိုင်ႈဢၼ် ပိူင်တႅၵ်ႈမၼ်း ႁဝ်းတေႁွမ်ငိုၼ်း ၼႂ်း 1 လိူၼ်တေႃႇ 1 လိူၼ် ၼႂ်း 1,000 ႁွမ်ၶၢဝ်းတၢင်း 5 ပီ 1 လိူၼ် 1,000 လိုမ်းၼၼ်ႉၵေႃႈ ဝႆႉလႃႈ 1 လိူၼ် 5,000။ ပေႃးႁွမ် 1 လိူၼ် 5,000 ပေႃးဝႃႈ 1 ပီၶႃႈလူး တေမီးၵႃႈၶႃႈ 10 လိူၼ်ၵေႃႈ 500,000 ဢဝ် 50,000။ ဢူဝ်ႇၶေႇ 1 လိူၼ် 5,000 10 လိူၼ်ၵေႃႈ 50,000 ပေႃးဝႃႈ 1 ပီၶႃႈလူး 60,000 ၸွင်ႇမႅၼ်ႈၶႃႈ။ 1 ပီၼႆႉ တိုၵ်ႉလႆႈ 60,000 ၵူၺ်း ႁိူၼ်းတႄႇဢွၼ်ႁဝ်း ၶႂ်ႈလႆႈၶႃႈလူး ၵႃႈႁိုဝ်ပွင်ၶႃႈ။ ပဵၼ်ႁူဝ်လၢၼ်ႉလၢၼ်ႉမၼ်း ငိုၼ်းထႆး ၸွင်ႇမႅၼ်ႈၶႃႈ။ ယဝ်ႉၵေႃႈ ၼႃႈႁိူၼ်းတီႈဢၼ်ဢုၼ်ႇၸႂ်ၸိူင်ႉၼႆၶႃႈလူး ၸွင်ႇႁဝ်းၶႂ်ႈလႆႈၶႃႈ။ ယဝ်ႉၵေႃႈ လူတ်ႉၵႃးၼႆႉ ၶႂ်ႈၶီႇၶႄႈ မေႃႇတႃႇသၢႆႇၵူၺ်းၶႃႈႁႃႉ၊ ၶႂ်ႈၶီႇလူတ်ႉမႃႇသတီႇၸိူင်ႉၼႆ ၸွင်ႇမႅၼ်ႈၶႃႈ။ ၵႃႈၶၼ်မၼ်းၵႃႈႁိုဝ် ၸွင်ႇပႃးလႆႈဝူၼ်ႉဝႆႉၶႃႈ။ ၶႃႈဝူၼ်ႉဝႆႉၵမ်းသိုဝ်ႈဝႃႈ ၶႃႈတေဢၢၼ်းႁေႃႈလူတ်ႉ တီႈဢၼ်ပဵၼ် 4 လၢၼ်ႉပၢႆ ငိုၼ်းထႆး လူၺ်ႈပရူဝ်ႇၼႃႇၶႃႈဢေႃႈ။ ပေႃးႁဝ်းတေႁဵတ်းသၢင်ႈၼႃႈၵၢၼ်တၢင်းၼွၵ်ႈဝႆႉၼႆ ၸဵမ်ၼႆ ၸွင်ႇပၼ်ႁဝ်းလႆႈၶႃႈ။ ဢႃႇၸႃႇတေပၼ်လႆႈ ႁိူၼ်းလင်ၼိုင်ႈ ၵူၺ်းၵႃႈ ၸွမ်းၼင်ႇၵႃႈၶၼ် တီႈဢၼ်ႁဝ်းၶႂ်ႈလႆႈၼၼ်ႉ ၸွင်ႇတေသၢင်ႈလႆႈၶႃႈ ႁိူၼ်းလင်ၼၼ်ႉ။ ယဝ်ႉၵေႃႈ ၼႃႈႁိူၼ်းတီႈဢၼ်ဢုၼ်ႇၸႂ် လႆႈယူႇၽွမ်ႉၼႃႈၽွမ်ႉတႃ ပေႃႈပေႃႈမႄႈမႄႈ လုၵ်ႈလုၵ်ႈ တင်းပေႃႈတင်းမႄႈႁဝ်း လုၵ်ႈလၢင်းႁဝ်း လႆႈယူႇၸွမ်းၵၼ် ၽွမ်ႉၼႃႈၽွမ်ႉတႃ ၸိူင်ႉၼင်ႇၼႆၼႆ ၸွင်ႇတေပဵၼ်ၵႂႃႇလႆႈၶႃႈ။ ပေႃးပဵၼ်ၼႃႈၵၢၼ်တၢင်းၼွၵ်ႈ ယၢပ်ႇတႄႉၶႃႈ။ ၵူၺ်းၵႃႈ တီႈၼႂ်းၼႃႈၵၢၼ် ၼႅတ်ႉဝိူၵ်ႉမႃးၵႅတ်ႉတိင်ႉၼႆႉ မၼ်းသႃမၢတ်ႈၸွႆႈထႅမ်ပၼ်ၵူၼ်းလႆႈၸိူင်ႉၼႆလႄႈ မိူၼ်ၸိူင်ႉၼင်ႇ ၸွမ်းၼင်ႇလူတ်ႉၵႃး တီႈဢၼ်ပီႈၼွင်ႉၶဝ်ၶႂ်ႈလႆႈ ပေႃးဝႃႈႁွမ်ငိုၼ်းတီႈၼႂ်းၵၢၼ် လႆႈလိူၼ်လႆႈဝၼ်း 1 လိူၼ် 5,000၊ 1 ပီၵေႃႈ 60,000၊ ပေႃး 5 ပီၶႃႈလူး မႄႈဢွၵ်ႇမႃးတူၺ်းၶႃႈ 5 ပီ တေမီးၵႃႈၶႃႈ 5 ပီၵေႃႈမီး 300,000 ငိုၼ်းထႆးၵူၺ်း 5 ပီ။ တႄႇဝႃႈ မိူဝ်ႈပီၵၢႆတင်းပီ လုၵ်ႉတီႈလႂ်ပႆတီႈယဝ်ႉ မႃးတီႈလႂ်ၵေႃႈဢမ်ႇႁူႉၶႃႈ။ ၵူၺ်းၵႃႈ လၢႆးလႆႈတင်းမူတ်း ႁူမ်ႈၶႃႈတီႈၼႂ်း သၵ်ႉသႅတ်ႉမေႃးၼႆႉ 693,027 ဝၢတ်ႇၶႃႈ။ မၼ်းတေဢဝ်ငိုၼ်းတီႈလႂ်မႃးၶႃႈ လိူဝ်သေ ၼႅတ်ႉဝိူၵ်ႉမႃးၵႅတ်ႉတိင်ႉဢႃႈ။ ယွၼ်ႉပိူဝ်ႈၼၼ်လႄႈၼႆ ႁဝ်းၶႂ်ႈလႆႈလူတ်ႉ ၶႂ်ႈလႆႈႁိူၼ်း ၶႂ်ႈလႆႈၵႃး ဝႃႈၸႃႉၵႂႃႇၸိူင်ႉၼႆ ၽၢႆႇၼႂ်း 5 ပီၵူၺ်း ၸၢတ်ႈပၢၼ်ႁဝ်းတေလႅၵ်ႈလၢႆႈလႄႈ ၸၢတ်ႈပၢၼ်ႁဝ်းတေလႆႈႁိူၼ်းၸိူင်ႉၼင်ႇၼႆ လူတ်ႉၸိူင်ႉၼင်ႇၼႆ ၼႃႈႁိူၼ်းၸိူင်ႉၼင်ႇၼႆၶႃႈ။ ဢၼ်ၼႆႉၶိုၼ်းမႃးၵၼ်ၼႂ်းဝူင်ႈမႃးၵႅတ်ႉတိင်ႉ။ ယွၼ်ႉပိူဝ်ႈၼၼ်လႄႈၼႆ တေမီးပီႈၼွင်ႉတႆးတင်းၼမ်တင်းလၢႆ တီႈဢၼ်မႃးၶိုၼ်ႈမႃးႁဵတ်းၵၢၼ်မိူင်းပိူၼ်ႈသေၵေႃႈ ၶိုၼ်းမိူဝ်းမိူင်းႁဝ်းသေ ၶိုၼ်းမႃးမိူင်းထႆး ၸွင်ႇယၢမ်ႈႁၼ်ၶႃႈ။ ယွၼ်ႉပိူဝ်ႈတီႈၼႂ်းၼၼ်ႉ ဢမ်ႇၶႂ်ႈပႃးၶႃႈၵေႃႉၼိုင်ႈလႄႈ ၶႃႈၸင်ႇလႆႈလိူၵ်ႈႁဵတ်းသၢင်ႈၼႃႈၵၢၼ် ၼႅတ်ႉဝိူၵ်ႉမႃးၵႅတ်ႉတိင်ႉယဝ်ႉၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၶိုၼ်း ယွၼ်ႉပိူဝ်ႈႁဝ်းၶႃႈမႃးဝူၼ်ႉတူၺ်းၶႃႈ မီးတူဝ်သတ်းသွင်တူဝ် ၸွမ်းၼင်ႇတီႈဢၼ်ပီႈၼွင်ႉၶဝ်ႁၼ်ယူႇတီႈၼႂ်းၶႅပ်းႁၢင်ႈမၼ်း ငိူၵ်ႈ ၸွင်ႇမႅၼ်ႈၶႃႈ။ ဢူဝ်ႇၶေႇ ယူႇဝႃႈတႃလၢႆးလၢႆး ႁဝ်းၵေႃႈ ပီႈၼွင်ႉၶဝ်တူၺ်းႁၼ်မႅၼ်ႈဝႃႈ ငိူၵ်ႈၼႆႉၶိုၼ်ႈႁိူၼ်းၼႆႉၼႆၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ဢၼ်ၼႆႉပဵၼ်ဢီႈသင်ၶႃႈ။ ဢၵ်ႇလဵၼ်းၶႃႈ ၼၼ်ႉၵေႃႈဢၵ်ႇလိူၼ်း ၼၼ်ႉၵေႃႈၸိူဝ်ႉႁိူၼ်း ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၸိူဝ်ႉႁိူၼ်းၼၼ်ႉၼႆ ၽွင်းမိူဝ်ႈမၼ်းတွင်ႉမႆႈ မၼ်းၸင်ႇဢွၵ်ႇႁႃၵိၼ်ၶႃႈ။ မိူဝ်ႈမၼ်းတွင်ႉမႆႈ မၼ်းဢွၵ်ႇႁႃၵိၼ်၊ မိူဝ်ႈမၼ်းတွင်ႉမႆႈၶႃႈလူး ၼွၼ်း ၸွင်ႇမႅၼ်ႈၶႃႈ။ မိူၼ်ၵူၼ်းႁဝ်းလီလီၶႃႈ။ 7 ဝၼ်း ဢဝ် 6 ဝၼ်း ႁဵတ်းၵၢၼ်ပိူၼ်ႈ ၼႂ်း 1 ဝၼ်းၼႆႉ ၼွၼ်းတင်းဝၼ်း မိူၼ်ၸိူင်ႉၼင်ႇ မိူဝ်ႈၶႃႈႁဵတ်းၵၢၼ်လၢႆးလိူၼ်လၢႆးဝၼ်း ၼွၼ်းၸဵမ်မိူဝ်ႈၵၢင်ၼႂ် တေႃႇထိုင်ၵၢင်ၶမ်ႈ ၼွၼ်းၸဵမ်မိူဝ်ႈၵၢင်ၶမ်ႈ တေႃႇထိုင်ၵၢင်ၼႂ်ၶိုၼ်းၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၸိူဝ်ႉႁိူၼ်းၼႆႉ မိူၼ်ၼၼ်ၼေႃႈၶႃႈ။ ပေႃးမိူဝ်ႈမၼ်းတွင်ႉမႆႈ မၼ်းတေလုၵ်ႉႁႃၵိၼ်။ ယွၼ်ႉပိူဝ်ႈၼၼ်လႄႈၼႆ မိူဝ်ႈမၼ်းတွင်ႉမႆႈ မၼ်းတေလုၵ်ႉႁႃၵိၼ် ႁႃၵိၼ် ႁႃၵိၼ်။ ပေႃးဝႃႈမၼ်းထဝ်ႈမႃးၶႃႈလူး တေဢဝ်တီႈလႂ်လဵင်ႉမၼ်းၶႃႈ၊ ၽႂ်တေမႃးလဵင်ႉမၼ်းၶႃႈ။ ယဝ်ႉၵေႃႈ မိူဝ်ႈမၼ်းယူႇလီၶႃႈလူး တေဢဝ်ဢီႈသင်မႃးလဵင်ႉမၼ်းၶႃႈ၊ ၽႂ်တေမႃးလဵင်ႉမၼ်းၶႃႈ။ မီး မိူၼ်ၼင်ႇမိူဝ်ႈပဵၼ်ပူၼ်ႉမႃး ၶူဝ်ႇဝိတ်ႉ 19 ထႃႈၶႃႈၼွၼ်းယူႇတီႈႁူင်းယႃ ပေႃႈလဵင်ႉမႄႈလဵင်ႉၼႆႉ ဢမ်ႇၸၢႆႇပၼ်ငိုၼ်းၵေႃႈဝႃႈ မၼ်းတေႁိုဝ်ၸၢႆႇပၼ်ၶႃႈလႃႇ၊ ၶႃႈတမ်းလႆႈႁဵတ်းၵၢၼ်ၶဝ် မိူၼ်ၼၼ်လီလဵဝ်ၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၽွင်းမိူဝ်ႈႁဝ်းဢမ်ႇယူႇလီ ၽွင်းမိူဝ်ႈႁဝ်းဢမ်ႇယူႇလီ ဢမ်ႇၵႂႃႇၵၢၼ်လႆႈ ဢမ်ႇႁဵတ်းၵၢၼ်လႆႈ ဝႃႈၸႃႉၵႂႃႇၸိူင်ႉၼႆၼႆၼႆ ငိုၼ်းၶဝ်ႈႁဝ်းၵေႃႈၵိုတ်းလိုဝ်ႈ ၸွင်ႇမႅၼ်ႈၶႃႈ။ ၵူၺ်းၵႃႈ ၶိုၼ်းမႃးတူၺ်းတူဝ်သတ်းထႅင်ႈတူဝ်ၼိုင်ႈ။ တူဝ်သတ်းဢၼ်ၼႆႉ ပဵၼ်ဢီႈသင်ၶႃႈ။ ၵုင်ႇၵၢဝ် ၸႂ်ႈၶႃႈ ၵုင်ႇၵၢဝ်ၶႃႈၼႆႉ။ ယူႇဝႃႈ ပီႈၼွင်ႉၶဝ်တူၺ်းႁၼ်မႅၼ်ႈဝႃႈ ၽိုင်ႈၼႆၶႃႈ။ ဢူဝ်ႇၶေႇ ယွၼ်ႉပိူဝ်ႈၼၼ်လႄႈၼႆ တေပဵၼ်ၵုင်ႇၵၢဝ်။ ၵုင်ႇၵၢဝ်ၼႆႉၼႆ မၼ်းတေႁႃ မိူဝ်ႈမၼ်းၶၢတ်ႈယႂ်းမၼ်း မိူဝ်ႈမၼ်းၶၢတ်ႈယႂ်းမၼ်းၼၼ်ႉၼႆ ၵူၼ်းႁဝ်းၽွင်းမိူဝ်ႈႁဵတ်းၵၢၼ် ၸွင်ႇတွင်းမႆႈၶဝ်ႈၶႃႈ။ တိုၵ်ႉမီးငိုၼ်းၶဝ်ႈ လူၺ်ႈၼႃႈၵၢၼ် network marketing တီႈဢၼ်ထုၵ်ႇၸွမ်းပၵ်းပိူင် မိူၼ်ၼင်ႇ Success More ၼႆႉယဝ်ႉၶႃႈ။ ပီႈၼွင်ႉၶဝ် ၸၢမ်းမႃးဝူၼ်ႉတူၺ်း တီႈၼႂ်းသၢႆတႃၸဝ်ႈၵဝ်ႇ ထႅင်ႈ 5 ပီ မီးတၢႆးမွၼ်း ၵိူတ်ႇၶိုၼ်ႈတီႈၼႆႈၵေႃႉၼိုင်ႈ။ မီးတၢႆးမွၼ်း ၵိူတ်ႇၶိုၼ်ႈတီႈၼႆႈၵေႃႉၼိုင်ႈ။ ၽႂ်လႆႈၸိုဝ်ႈလႆႈ ၸိုဝ်ႈဝႃႈႁိုဝ်တႄႉၵေႃႈ ဢမ်ႇႁူႉ ဢၢတ်ႈၸႃႇတေပဵၼ် ၽီႇလူႇလူႇ ဢၼ်ဝႃႈၵေႃႈ ၸၢင်ႈပဵၼ်လႆႈၶႃႈၼႃႈ။ ယွၼ်ႉပိူဝ်ႈၼၼ်လႄႈၼႆ ပေႃးမၼ်းၵိူတ်ႇၶိုၼ်ႈမႃး ၵူၼ်းတီႈဢၼ်ၶႂ်ႈၶတ်းၸႂ် မိူၼ်ၸိူင်ႉၼင်ႇ ၽီႇလူႇလူႇ ဢၼ်ဝႃႈၶႃႈလူး တီႈၼႆႈၵေႃႉၼိုင်ႈ။ ၵမ်းၼႆႉ ၽၢင်ၽၢႆႇၼႆႉ ပေႃးဝႃႈမီးမႃး ၵူၼ်းတီႈဢၼ်ၶႂ်ႈၶတ်းၸႂ် မိူၼ်ၸိူင်ႉၼင်ႇ ၽႂ်ၶႃႈ ပဵၼ်တူဝ်ပီႈၼွင်ႉၶဝ်ၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ပေႃးဝႃႈပီႈၼွင်ႉၶဝ် ပဵၼ်ၵူၼ်းတီႈဢၼ်ယူႇတၢင်းၼိူဝ်ပိူၼ်ႈ တေဢမ်ႇၸႂ်ႈတူဝ်ပီႈၼွင်ႉၶဝ်။ ပေႃးမီးမႃး ၵူၼ်းတီႈဢၼ်ၶႂ်ႈၶတ်းၸႂ် မိူၼ်ၸိူင်ႉၼင်ႇ မမႃႉ သူလႆႈဝူၼ်ႉထႅင်ႈၽၢႆႇၼိုင်ႈၶႃႈလူး။ လၢႆးလႆႈၸဝ်ႈၵဝ်ႇဢႃႈ ဝူၼ်ႉတူၺ်းႁႂ်ႈႁၼ်တီႈၼႂ်းသၢႆတႃၶႃႈၼႃႈ။ PV တေႃႇလိူၼ်တေႃႇလိူၼ်ၼႃႈ Success More တီႈၶဝ်ၸွင်ႇႁၼ် ၸွင်ႇမၼ်းႁၢႆၶႃႈ။ တီႈၶဝ်ၵေႃႈဢမ်ႇႁၢႆ။ တီႈၽီႇလူႇလူႇ ၸိုဝ်ႈဝႃႈ ၽီႇလူႇလူႇၶႃႈလူး ၸွင်ႇမၼ်းႁၢႆၶႃႈ။ ဢမ်ႇႁၢႆ။ ယွၼ်ႉပိူဝ်ႈၼၼ်လႄႈၼႆ ပေႃးဝႃႈ PV မၼ်းၵိူတ်ႇၶိုၼ်ႈတင်းသွင်ၽၢႆႇ တီႈၶဝ်ၵေႃႈဢမ်ႇႁၢႆလႄႈ Success More ႁူမ်ႈပွင်ပၼ်ပီႈၼွင်ႉၶဝ်တင်းမူတ်း ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ပီႈၼွင်ႉၶဝ်ၼွၼ်းဝၼ်းယူႇၵေႃႈ တိုၵ်ႉမီးလၢႆးလႆႈၶႃႈ။ ပေႃးဝႃႈပီႈၼွင်ႉၶဝ်သၢင်ႈယဝ်ႉယဝ်ႉ ၵူၺ်းၵႃႈ မိူဝ်ႈလဵဝ်တႄႉ ၼွၼ်းပႆႇလႆႈၶႃႈ။ မိူဝ်ႈၽွင်းသၢင်ႈယဝ်ႉ ၸွင်ႇၵွႆႈၼွၼ်းၶႃႈ။ မိူဝ်ႈလဵဝ်ပႆႇၼွၼ်းလႆႈ ၸွင်ႇမႅၼ်ႈၶႃႈ။ မိူဝ်ႈလဵဝ် ၽွင်းတိုၵ်ႉၶတ်းၸႂ် ၽွင်းတိုၵ်ႉတေႃႇသူႈ ၵူၺ်းၵႃႈ 5 ပီၵူၺ်းၶႃႈ ဢမ်ႇႁိုင်။ 5 ပီသေ ႁဵတ်းၼႃႈၵၢၼ်ၼိုင်ႈဢၼ် ႁႂ်ႈပေႃးဢွင်ႇမၢၼ် မီးၼႃႈၵၢၼ်ဢၼ်လႂ်ၶႃႈ တၢင်းၼွၵ်ႈမၼ်း ဢမ်ႇမီး။ ၵူၺ်းၵႃႈ တီႈၼႂ်းၼႃႈၵၢၼ် Success More ၼႆႉ ၸွႆႈထႅမ်ပၼ်ပီႈၼွင်ႉၶဝ်လႆႈၶႃႈ။ ပေႃးလၢတ်ႈသဵင်လင်ဢဝ်ၶႃႈၼႄႈ ၵူဝ်ပီႈၼွင်ႉၶဝ်တူၵ်းၸႂ်ၶိုၼ်းၵႂႃႇထႅင်ႈ။ ယွၼ်ႉပိူဝ်ႈၼၼ်လႄႈၼႆ တေႁဵတ်းၵၢၼ်ၼိုင်ႈဢၼ်တေႃႇၼိုင်ႈဢၼ် ၸွင်ႇႁူဝ်လူဝ်ႇႁူႉလွၵ်းၽႅၼ်ၵၢၼ်မၼ်းၶႃႈ။ Success More ၵေႃႈ တင်ႈတႄႇတႄႇတင်ႈၶိုၼ်ႈမႃး သၢင်ႈလွၵ်းၽႅၼ်ၵၢၼ်မၼ်း ဢွၼ်တၢင်း မိူၼ်ၼင်ႇ ဢီႈသင်ၶႃႈ တူဝ်ၸဵတ်း ၸွင်ႇမႅၼ်ႈၶႃႈ။ တူဝ်ၸဵတ်းၼႆႉ ပွင်ႇဝႃႈႁိုဝ်ၶႃႈ။ ဢေႃႈ ပီႈၼွင်ႉၶဝ် လႅတ်းမိူၼ်ၸိူင်ႉၶႃႈလီလီဢေႃႈ။ ဢူဝ်ႇၶေႇ ယွၼ်ႉပိူဝ်ႈၼၼ်လႄႈၼႆ 7 ယၢမ်းတေႃႈလဵဝ် တီႈၼႂ်းမိူင်းထႆး ယွၼ်ႉပိူဝ်ႈသင်လႄႈ ၶႃႈဢမ်ႇဢဝ်ႁုပ်ႈမၼ်းလူင်းလႃႇ ပေႃးဝႃႈၼႆၸိုင်ၼႆ မၼ်းတေပဵၼ် တီႈၼႂ်းလၢႆႉသူတ်း မၼ်းတေပဵၼ်ၽဵတ်ႉၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၶႃႈတေတႅမ်ႈမႃးတူဝ်ၸဵတ်း။ ယွၼ်ႉပိူဝ်ႈၼၼ်လႄႈၼႆ ၽွင်းမိူဝ်ႈ 7 ၼႆႉ ၽႄႈဢွၵ်ႇလႆႈ တီႈၼႂ်းမိူင်းထႆးၼႆႉ 12,000 ပၢႆသႃၶႃ။ မႃးဝူၼ်ႉတူၺ်းလိုၵ်ႉလိုၵ်ႉၶႃႈ သင်ဢမ်ႇမီးလွၵ်းၽႅၼ်ၵၢၼ် တေႁိုဝ်ၽႄႈဢွၵ်ႇၶႃႈ။ မၼ်းလႆႈ ပေႃးႁဝ်းၶဝ်ႈၵႂႃႇတီႈၼႂ်း 7 တီႈဢၼ်ထၢမ်မိူၼ်ၵၼ်ၵူႈတီႈ ၽွင်းမိူဝ်ႈၶႃႈၶိုၼ်ႈသဵင်မႂ်ႇၵေႃႈ ၶႃႈမိူၼ်ၼႃႇ ၶေႃႈၵႂၢမ်းၶေႃႈၼိုင်ႈဝႃႈ ဢဝ်ၶၼူမ်ၸိပ်ႇသလႃႇပဝ်ႇ เพิ่มไหมครับ မိူၼ်ၵၼ်ၵူႈတီႈ ၸွင်ႇမႅၼ်ႈၶႃႈ။ ဢဝ်မၢမ်ႇ เพิ่มไหมครับ ၸွင်ႇမိူၼ်ၵၼ်ၵူႈတီႈၶႃႈ။ ပေႃးဢမ်ႇယုမ်ႇၵမ်း မိူဝ်းထၢမ်တူၺ်းတီႈၼႃႈပၢၵ်ႇသွႆးၼႆႉ ပေႃးဝႃႈႁဝ်းသိုဝ်ႉၶွင်ယဝ်ႉ မီးမၢမ်ႇ เพิ่มไหมครับ လိုမ်းၼၼ်ႉၵေႃႈ ဢဝ်မၢမ်ႇ เพิ่มไหมครับ ၸွင်ႇထၢမ်မိူၼ်ၵၼ်ႁႃႉၼႆ ပႂ်ႉၵႂႃႇၶဝ်ႈၵႂႃႇသိုဝ်ႉတူၺ်းၶူဝ်းၶွင်ၶႃႈၼႃႈ။ ယဝ်ႉၵေႃႈ ပေႃးၵႂႃႇတီႈပႅပ်ႉသီႇ 7 လူဝ်ႇတတ်ႉ ဝႃႈၸႃႉၵႂႃႇၸိူင်ႉၼႆ ၶိုၼ်းၵႂႃႇသိုဝ်ႉထႅင်ႈတီႈၼႂ်း 7 ၶႃႈ။ ၶဝ်လၢတ်ႈမိူၼ်ၵၼ်ၵူႈတီႈ ၸွင်ႇမႅၼ်ႈၶႃႈ။ ယွၼ်ႉသင်လႄႈ မၼ်းမိူၼ်ၵၼ်ၶႃႈ။ ယွၼ်ႉပိူဝ်ႈမီးလွၵ်းၽႅၼ်ၵၢၼ်ၼၼ်ႉယဝ်ႉၶႃႈ။ သင်ပီႈၼွင်ႉၶဝ် ၶႂ်ႈဢွင်ႇမၢၼ် ၼႂ်းၼႃႈၵၢၼ်ၼိုင်ႈဢၼ်တေႃႇၼိုင်ႈဢၼ် ႁဝ်းၸမ်ပဵၼ်တွင်ႈလူဝ်ႇၸႂ်ႉတိုဝ်းလွၵ်းၽႅၼ်ၵၢၼ် ႁႂ်ႈဢွင်ႇမၢၼ်လႆႈဝႆးဝႆး ၸွင်ႇမႅၼ်ႈၶႃႈ။ ၼႆႉပဵၼ် တဝ်ႈၼမ်ႉၵတ်ႉၶႃႈယဝ်ႉ။ ငွႆးၼမ်ႉၼဵင်ႈ ၸွင်ႇယၢမ်ႈႁၼ်ၶႃႈ။ ငွႆးၼမ်ႉၼဵင်ႈၸိူင်ႉၼႆ ဢၢတ်ႈၸႃႇပီႈၼွင်ႉၶဝ် တေတၼ်းၶိုၼ်ႈ တၼ်းၶိုၼ်ႈ ႁူႉသုၼ်ႇတူဝ်ၶႃႈ ပဵၼ်ၵူၼ်းတီႈဢၼ်လေႃႇၵိၼ်မၼ်းမိူၼ်ၵၼ်ၼၼ်ႉၶႃႈၼေႃႈ။ ဢူဝ်ႇၶေႇ ယွၼ်ႉပိူဝ်ႈၼၼ်လႄႈၼႆ ငွႆးၼမ်ႉၼဵင်ႈဢၼ်ၼႆႉ ၽွင်းမိူဝ်ႈႁဝ်းတေတင်ႈၼိူဝ်ၾႆးမႃး ႁဝ်းတေတင်ႈၼိူဝ်ၾႆးမႃး ပေႃးဝႃႈၼႆၸိုင်ၼႆ မိူဝ်ႈၵူႈပွၵ်ႈပွၵ်ႈၼၼ်ႉၼႆ ပိူၼ်ႈႁဵတ်းႁိုဝ်သႂ်ႇၾႆးၶႃႈ။ ဢဝ်မၢၵ်ႇႁိၼ်ၶီႇဢဝ် ၸွင်ႇမႅၼ်ႈၶႃႈ။ တွၼ်ႈတႃႇတေလႆႈၵိၼ်ၼမ်ႉမႆႈဢွၼ်ႇၼိုင်ႈၵွၵ်းဝႆႉ တေလႆႈပႂ်ႉၶဝ်ႈယၢမ်းပဵၼ်ၶိုင်ႈၸူဝ်ႈမူင်း ၸွင်ႇမႅၼ်ႈၶႃႈ။ ၵူၺ်းၵႃႈ ၵၢပ်ႈပၢၼ်မၼ်းၶိုၼ်ႈယႂ်ႇလႅၵ်ႈလၢႆႈမႃး ႁႅင်းၼႃႇလႃႈလႄႈၼႆ ၶဝ်ႈယၢမ်း 3 ၼႃးထီးၵူၺ်း လႆႈၵိၼ်ၼမ်ႉမႆႈယဝ်ႉၶႃႈ။ ယွၼ်ႉပိူဝ်ႈသင်လႃႇ ယွၼ်ႉပိူဝ်ႈၶဝ်ၸႂ်ႉတိုဝ်းၶိူင်ႈတီႈဢၼ်ၶိုတ်းၸပ်း ၶိုတ်းၵၢပ်ႈၶိုၼ်ႈယႂ်ႇလႄႈ ၶဝ်ႈယၢမ်း 5 ၼႃးထီးၵူၺ်းၵေႃႈ ၶဝ်လႆႈၵိၼ်ၼမ်ႉမႆႈယဝ်ႉ ၸွင်ႇမႅၼ်ႈၶႃႈ။ တွၼ်ႈတႃႇလႆႈၵိၼ်ၼမ်ႉမႆႈဝႆးဝႆး တေလႆႈၸႂ်ႉတိုဝ်း လွၵ်းၽႅၼ်ၵၢၼ် ႁႂ်ႈပီႈၼွင်ႉၶဝ်ဝူၼ်ႉႁၼ်တီႈၼႂ်းသၢႆတႃထႅင်ႈဢၼ်ၼိုင်ႈဝႃႈ မိူဝ်ႈၽွင်းတၢင်းမိူင်းႁဝ်း မိူဝ်ႈဢွၼ်တၢင်းၼႆႉၼႆ ပိူၼ်ႈႁဵတ်းၵၢၼ်သူၼ်ႁႆႈၼႃး ပိူၼ်ႈဢဝ်ယၢင်ထႆၶႃႈ ၵႂၢႆး။ ၵူၺ်းၵႃႈ မိူဝ်ႈလဵဝ် ၸွင်ႇၵႆႉၵႆႉလႆႈႁၼ်ဢဝ်ၶႃႈ ဢမ်ႇႁၼ်ဢဝ် ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈဢီႈသင်မႃးတႅၼ်းလႃႇ ၶိူင်ႈၸၢၵ်ႈ ယွၼ်ႉပိူဝ်ႈလွၵ်းၽႅၼ်ၵၢၼ်မႃးတႅၼ်းငႆႈ ၶိူင်ႈၸၢၵ်ႈမႃးတႅၼ်းတီႈယူႇၵူၼ်း။ ၽွင်းမိူဝ်ႈၶိူင်ႈၸၢၵ်ႈမႃးတႅၼ်းၼၼ်ႉ ၵူၼ်းတိုၵ်ႉလႆႈပႆၸွမ်းတၢင်းလင်မၼ်းယူႇ ၽၢႆႇၼႂ်း 3-4 ပီၼႆႉၵူၺ်း။ ၽႂ်တေႁူႉလႆႈၶႃႈလႃႇ ၽၢႆႇၼႂ်းပီၼႆႉၵူၺ်း ၶႃႈၶိုၼ်းထူဝ်းထၢမ်မႄႈဝႃႈ ၶူၼ်းယဝ်ႉႁႃႉၶႃႈ မႄႈသူၼ် ပိူၼ်ႈဢဝ်ၸၢၵ်ႈလူင်မႃးထႆ ၸၢၵ်ႈလူင်ၼႆႉသမ်ႉ ၵူၼ်းပႆၸွမ်းၶႃႈ လိုမ်းၼၼ်ႉၵေႃႈ ၵူၼ်းၼင်ႈၼိူဝ်မၼ်းၶႃႈ။ မိူဝ်ႈဢွၼ်တၢင်းပဵၼ်ၵႂၢႆး လွႆးလွႆးမႃးပဵၼ်ၶိူင်ႈၸၢၵ်ႈ တီႈဢၼ်ၵူၼ်းပႆၸွမ်း။ ၵူၺ်းၵႃႈ ယၢမ်းတေႃႈလဵဝ် ပိူၼ်ႈယူႇၼိူဝ်ၶိူင်ႈၸၢၵ်ႈသေၵေႃႈထႆ လွႆးလွႆးမႃးထႅင်ႈ ပိူၼ်ႈယူႇၼိူဝ်ႁူဝ်တႄႉၼႃႈၵေႃႈထႆၼႃႈၶႃႈဢေႃႈ။ ၼႆၶႃႈ လွၵ်းၽႅၼ်ၵၢၼ် ၸွင်ႇပီႈၼွင်ႉၶဝ်ယၢမ်ႈႁၼ်ၶလိပ်ႉဝီႇတီႇဢူဝ်ႇဢၼ်ၼိုင်ႈၵေႃႈ ဢမ်ႇႁူႉၶႃႈ ၵေႃႈဢမ်ႇလႆႈလုတ်ႇမႃး။ ယွၼ်ႉပိူဝ်ႈၼၼ်လႄႈၼႆ ႁႄႈၼႃး လူၺ်ႈတီႈယူႇၼိူဝ်ထဵင်ၼႃႈ ယဝ်ႉၵေႃႈႁႄႈၼႃး ၸႂ်ႉဢီႈသင်ၶႃႈ။ ၸႂ်ႉၸွမ်းၼင်ႇတီႈဢၼ်ထွင်ႇယၢမ်းတေႃႈလဵဝ်ၼႆႉၶႃႈ ရီႇမူတ်ႉ။ ၸွင်ႇမႅၼ်ႈၶႃႈ။ ၸႂ်ႉရီႇမူတ်ႉ မိူၼ်ၸိူင်ႉၼင်ႇ မီးၶိူင်ႈမၼ်းတီႈဢၼ်ၵုမ်းထိင်းပၼ် ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ပေႃးၶႂ်ႈပဵၼ်ၵူၼ်းတီႈဢၼ်ၶိုၼ်ႈယႂ်ႇၶိုတ်းၵၢပ်ႈ တွင်ႈႁဵတ်းၵၢၼ်ၸွမ်း။ ပေႃးၶႂ်ႈပဵၼ်ၵူၼ်းတီႈဢၼ်ဢွင်ႇမၢၼ်ဝႆးဝႆး ပဵၼ်ၵူၼ်းတီႈဢၼ်ႁဵတ်းၵၢၼ်လႆႈယဝ်ႉဝႆးဝႆး တေလႆႈႁဵတ်းၵၢၼ်ၸွမ်းဢီႈသင်ၶႃႈ။ ႁဵတ်းၵၢၼ်ၸွမ်းလွၵ်းၽႅၼ်ၵၢၼ်။ လွၵ်းၽႅၼ်ၵၢၼ်ၶွင် Success More မီးဢီႈသင်လၢႆလၢႆ ႁဝ်းၶိုၼ်းမႃးတူၺ်းၸွမ်းၵၼ်ထႅင်ႈၶႃႈ။ ဢၼ်ၼႆႉပဵၼ်ဢီႈသင်ၶႃႈ။ လိူင်လိူင်ၼႆၶႃႈၼႃႈ။ ၵူၺ်းၵႃႈ လႅၵ်ႈလၢႆႈပၼ်ၸၢတ်ႈပၢၼ် ၵူၼ်းႁဝ်းပဵၼ်ႁူဝ်လၢၼ်ႉလၢၼ်ႉၵေႃႉမၼ်းဢေႃႈၶႃႈ။ SLA 3456။ ၽွင်းမိူဝ်ႈပီႈၼွင်ႉၶဝ် တီႈၼႂ်းလၢႆႉသူတ်းၶႃႈလူး ငႃးတေလိုမ်းဢဝ်ၶႃႈၼႄႈ။ ပီႈၼွင်ႉၶဝ် တီႈၼႂ်းလၢႆႉသူတ်းၵၼ်ၶႃႈလူး ၶိုၼ်ႈႁဵၼ်းထိုင်ၸၼ်ႉလႂ်ၵၼ်ၽွင်ႈၶႃႈ။ ၸွင်ႇယဝ်ႉၸၼ်ႉ 10 ၵၼ် ဢမ်ႇလႆႈထၢင်ႇလဵၵ်းၽႂ်ၵေႃႉလႂ်ၵေႃႉၼိုင်ႈ။ သင်ဝႃႈၶိုၼ်ႈယဝ်ႉၸၼ်ႉ 10 ၸွႆႈတႅမ်ႈမႃးပၼ်တၢင်းတႂ်ႈၼႆႉ သုၼ်ႇတူဝ်ၶႃႈယဝ်ႉၶႄႈ သီႇတၢၼ်ႇၵူၺ်း။ ပီႈၼွင်ႉၶဝ် တီႈၼႂ်းႁွင်ႈၼႆႉ မီးၽႂ်ယဝ်ႉၸၼ်ႉ 10 ၽွင်ႈ ယုၵ်ႉမိုဝ်း။ ဢူဝ်းႁူဝ်း ပဵၼ်ၵူၼ်းတီႈဢၼ်ယဝ်ႉၸၼ်ႉ 10 ၼမ်ပေႉၸႂ်တဵင်ႈၵဝ်ၶႃႈၼႄႈ။ ယွၼ်ႉပိူဝ်ႈၼၼ်လႄႈၼႆ တွၼ်ႈတႃႇတေ ယႃႇဝႃႈၸၼ်ႉ 10 ၶႃႈလႃႈ တွၼ်ႈၼင်ႇၶိုၼ်ႈသီႇတၢၼ်ႇမၢၼ်ႈၵူၺ်း လႆႈၵျၢၵ်ႈဢီႈသင်လၢႆလၢႆၶႃႈ။ ပထဝီႇ တမၢႆး ဢင်းၵိတ်ႉ တိၼ်ႇသႃႇ တဵၵ်းပၼ်ႇ ၸွင်ႇမႅၼ်ႈၶႃႈ။ လႆႈၵျၢၵ်ႈပဵၼ်တင်းဢူၵ်းတင်းဢူၵ်းၼႆႉ ႁႂ်ႈမၼ်းပေႃးလႆႈဢလုတ်ႇမၼ်းၼႃႇ။ ၵူၺ်းၵႃႈ ပီႈၼွင်ႉၶဝ် သႃမၢတ်ႈၵျၢၵ်ႈဢလုတ်ႇၶႄႈ 18 ၶေႃႈၼႆႉၵေႃႈ လႅၵ်ႈလၢႆႈပၼ်ၸၢတ်ႈပၢၼ်ပီႈၼွင်ႉၶဝ်လႆႈယဝ်ႉၶႃႈ။ ၸွင်ႇမၼ်းၼမ်မိူၼ်ၸိူင်ႉၼင်ႇ ပထဝီႇ တမၢႆး တဵၵ်းပၼ်ႇ တိၼ်ႇသႃႇ ဝႃႈၸႃႉၵႂႃႇၸိူင်ႉၼႆၶႃႈ။ ၼမ် ၵျၢၵ်ႈဢလုတ်ႇမၼ်း ၼႂ်း 1 လိူၼ်ၼႆႉ ပီႈၼွင်ႉၶဝ်လႆႈဢလုတ်ႇမၼ်းမူတ်းယဝ်ႉၶႃႈ။ ပေႃးဢၼ်ၵျၢၵ်ႈတႄႉတႄႉ ၸွင်ႇမႅၼ်ႈၶႃႈ။ ဢူဝ်ႇၶေႇ ယဝ်ႉၵေႃႈ ၶိုၼ်းမီးထႅင်ႈဢီႈသင်ၶႃႈ။ ပေႃးဢၼ်ၵဵဝ်ႇၶွင်ႈလူၺ်ႈၼႃႈၵၢၼ် သၵ်ႉသႅတ်ႉမေႃး ၵူႈဢၼ် ပေႃးၶဝ်ႈပႃးၸိုဝ်ႈဝႃႈ SCM လိုၼ်းမၼ်းၵေႃႈ သၵ်ႉသႅတ်ႉမေႃး ပေႃးၼႆၸိုင်ၼႆ ပဵၼ်လွၵ်းၽႅၼ်ၵၢၼ်ၼႆ ႁဝ်းၸမ်ပဵၼ်တွင်ႈႁူႉၵမ်းသိုဝ်ႈၶႃႈၼႃႈ။ ယွၼ်ႉပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ၸွင်ႇၸႂ်ႈလွၵ်းၽႅၼ်ၵၢၼ်ၶႃႈ။ ဝၼ်းမိူဝ်ႈၼႆႉၵေႃႈ ပဵၼ်လွၵ်းၽႅၼ်ၵၢၼ်မိူၼ်ၵၼ်။ ပေႃးဢၼ်လႂ်ဢၼ်ၼိုင်ႈ တီႈဢၼ်မႃးၵဵဝ်ႇၶွင်ႈ သၵ်ႉသႅတ်ႉမေႃး ၶိုဝ်းလွၵ်းၽႅၼ်ၵၢၼ်ၶွင် သၵ်ႉသႅတ်ႉမေႃးယဝ်ႉၶႃႈ။ မိူၼ်ၼင်ႇ ရီႇသတၢတ်ႉ ၸွင်ႇၸႂ်ႈလွၵ်းၽႅၼ်ၵၢၼ်ၶႃႈ။ ရီႇသတၢတ်ႉၵေႃႈ လွၵ်းၽႅၼ်ၵၢၼ်မိူၼ်ၵၼ်။ ၽွင်းမိူဝ်ႈဢမ်ႇပေႃးယူႇလီ ရီႇသတၢတ်ႉၸွင်ႇ ပေႃးၽွင်းမိူဝ်ႈႁဝ်းဢမ်ႇပေႃးယူႇလီ ရီႇသတၢတ်ႉၶမ်ႈၼႆႉ ဢမ်ႇပဵၼ်ဢဝ် ၸွင်ႇမီးယူႇၶႃႈ။ ယွၼ်ႉပိူဝ်ႈမၼ်းႁဵတ်းၵၢၼ်ၸွမ်းလွၵ်းၽႅၼ်ၵၢၼ် ႁင်းမၼ်းၵူၺ်းမၼ်းငႆႈ။ ၶႂၢမ်းသမ်ႇရဵတ်ႉ ၶိုၼ်ႈၶႂၢမ်းသမ်ႇရဵတ်ႉ လွင်ႈဢွင်ႇမၢၼ်ၼႆႉၼႆႉ မၼ်းႁဵတ်းၵၢၼ်လူၺ်ႈတူဝ်ၶွင်မၼ်းဢဵင်းၼႆၶဝ်ဢႃႈ။ ယွၼ်ႉပိူဝ်ႈၼၼ်လႄႈၼႆ လွၵ်းၽႅၼ်ၵၢၼ်ၵေႃႈ မၼ်းႁဵတ်းလူၺ်ႈတူဝ်ၶွင်မၼ်းဢဵင်းမိူၼ်ၵၼ်ၶႃႈ။ ပေႃးဝႃႈႁဝ်းသၢင်ႈယဝ်ႉ ပေႃးဝႃႈႁဝ်းပႆႇသၢင်ႈယဝ်ႉတႄႉၵေႃႈ ႁဝ်းၸမ်ပဵၼ်တွင်ႈတိုၵ်ႉႁဵတ်း ၸွင်ႇမႅၼ်ႈၶႃႈ။ သမ်ႉဢမ်ႇႁဵတ်းၼႃႈၵၢၼ် သၵ်ႉသႅတ်ႉမေႃးၵေႃႈ ၵႂႃႇႁဵတ်းၼႃႈၵၢၼ်ဢီႈသင်ၶႃႈ။ ၵႂႃႇႁဵတ်းၵၢၼ်လုၵ်ႈလဵၵ်ႉလုၵ်ႈၸၢင်ႈပိူၼ်ႈ ၸွင်ႇမႅၼ်ႈၶႃႈ။ ၼႃႈၵၢၼ်လုၵ်ႈလဵၵ်ႉလုၵ်ႈၸၢင်ႈပိူၼ်ႈ ႁဵတ်းလၢႆပီယဝ်ႉ ၸွင်ႇၵွႆႈၸၢတ်ႈပၢၼ်ႁဝ်းတေလႅၵ်ႈလၢႆႈၼႆ မီးၽႂ်ဢႃႇမၶၢမ်ႇၶႃႈ။ ၵူၺ်းၵႃႈ ၼႃႈၵၢၼ် သၵ်ႉသႅတ်ႉမေႃးၼႆႉ ပေႃးႁဵတ်းၵၢၼ်ၸွမ်းလွၵ်းၽႅၼ်ၵၢၼ်ၸိူဝ်းၼႆႉၵူၺ်းၵေႃႈ ၽၢႆႇၼႂ်း 1 ထိုင် 3 ပီ ၸၢတ်ႈပၢၼ်ပီႈၼွင်ႉၶဝ် လႅၵ်ႈလၢႆႈၵူၺ်းသဵင်ႈၵၼ် သႃမၢတ်ႈပဵၼ်မၼုတ်ႉငိုၼ်းလၢၼ်ႉလႆႈမိူၼ်ၵၼ်ၶႃႈ။ ၵမ်းဝႃႈ မၼုတ်ႉငိုၼ်းလၢၼ်ႉၼႆႉ မၼုတ်ႉတၢင်ႇလၢဝ်ႈယူႇ ၵမ်းလၢႆလၢႆၵေႃႉ တေထၢင်ႇၼၼ်ႉၶႃႈၼေႃႈ။ သႃမၢတ်ႈပဵၼ်ၵူၼ်းမီးငိုၼ်းၶဝ်ႈႁူဝ်လၢၼ်ႉမၼ်း ငိုၼ်းထႆးလႆႈၶႃႈဢေႃႈ။ ဢူဝ်ႇၶေႇ ဝၼ်းၸိူင်ႉၼင်ႇ ၼႆႉပဵၼ်ဢီႈသင်ၶႃႈ ထရဵၼ်ႇၼိင်း ၸွင်ႇမႅၼ်ႈၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းဢီႈသင်ၶႃႈ။ ဝၼ်းတီႈဢၼ်လႅၵ်ႈလၢႆႈၸၢတ်ႈပၢၼ်ႁဝ်းၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈၼႆ သႃမၢတ်ႈ ႁဝ်းလႅၵ်ႈလၢႆႈၸၢတ်ႈပၢၼ်ႁဝ်းလႆႈၵူႈၶၢဝ်းယၢမ်း ပေႃးဝႃႈႁဝ်းၽွမ်ႉ မိူဝ်ႈလႂ်မိူဝ်ႈႁဝ်းၽွမ်ႉ။ ယွၼ်ႉပိူဝ်ႈၼၼ်လႄႈၼႆ ၸိူဝ်းၼႆႉပဵၼ်လွၵ်းၽႅၼ်ၵၢၼ်ၶွင် သၵ်ႉသႅတ်ႉမေႃး တင်းမူတ်း။ ဢၼ်ၼႆႉပဵၼ်ဢီႈသင်ၶႃႈ။ ၵူၼ်းဢွင်ႇမၢၼ်ၵူႈၵေႃႉ ယွၼ်ႉၶဝ်ႁူႉဝႆႉလႄႈ ၶဝ်ဢွင်ႇမၢၼ် ၸွင်ႇမႅၼ်ႈၶႃႈ။ ၸႅၵ်ႉမႃႇ ယွၼ်ႉမီးဝႆႉလႄႈ ၸင်ႇဢွင်ႇမၢၼ်။ ရူဝ်ႇပၢတ်ႉ ၵီႇရူဝ်ႇသႃႇၵီႇ တူဝ်ႇၼႄႇ ထရမ်ႉ ၸႃႉၵႂႃႇၸိူဝ်းၼႆႉ ၵူၼ်းဢွင်ႇမၢၼ်ၵူႈၵေႃႉ ၸွမ်းၼင်ႇတီႈဢၼ်ၶႃႈလႆႈလဵပ်ႈႁဵၼ်းမႃး ယွၼ်ႉၶဝ်မီးဝႆႉလႄႈ ၶဝ်ဢွင်ႇမၢၼ်။ ၵူၺ်းၵႃႈ ၵူၼ်းဢွင်ႇမၢၼ်တင်းၼမ်တင်းလၢႆၼႆႉၼႆ ၸွင်ႇၶဝ်သွၼ်ပၼ်ဝႆႉ ႁႂ်ႈႁဝ်းႁူႉၸၵ်းဝႆႉၶႃႈ။ ဢမ်ႇမီးၽူႈဢွင်ႇမၢၼ်ၵေႃႉလႂ် သွၼ်ႁႂ်ႈႁဝ်းႁူႉၸၵ်းဝႆႉ၊ သွၼ်ႁႂ်ႈႁဝ်းမေႃလၢတ်ႈဝႆႉ၊ သွၼ်ႁႂ်ႈႁဝ်းႁူႉၸၵ်းဝႆႉ၊ သွၼ်ႁႂ်ႈႁဝ်းႁူႉဝႃႈ ဝႆႉၶွင်ႁဝ်းမၼ်းၶိုဝ်းဢီႈသင်၊ ၸၢတ်ႈပၢၼ်ၶွင်ႁဝ်းၵိူတ်ႇမႃးပဵၼ်ၵူၼ်းယွၼ်ႉပိူဝ်ႈသင်။ ၵူၺ်းၵႃႈ တီႈၼႂ်းၼႃႈၵၢၼ် သၵ်ႉသႅတ်ႉမေႃး တင်ႈတူဝ် CEO ၶုၼ်ၼူၵ်ႉၽၵ်းၵိတ်ႉ ၼိတ်ႉထိလဝိၸိတ်ႉ သွၼ်ပၼ်ႁဝ်း 3 လိူၼ်ၼိုင်ႈပွၵ်ႈ 4 လိူၼ်ၼိုင်ႈပွၵ်ႈ ယူႇၵူႈပီၵူႈပီယဝ်ႉၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ မီးဝႆႉတီႈလႂ်ၵေႃႈ ၵႂႃႇၶိုၼ်ႈၵူႈၶၢဝ်းယၢမ်း။ ယွၼ်ႉပိူဝ်ႈမၼ်းလႅၵ်ႈလၢႆႈပၼ်ပၢႆးဝူၼ်ႉၵူၼ်းႁဝ်း။ ၽွင်းမိူဝ်ႈပၢႆးဝူၼ်ႉၵူၼ်းႁဝ်းလႅၵ်ႈလၢႆႈ ၸၢတ်ႈပၢၼ်ၸွင်ႇတေလႅၵ်ႈလၢႆႈၶႃႈ။ ၸၢတ်ႈပၢၼ်ၵူၼ်းႁဝ်းၵေႃႈတေလႅၵ်ႈလၢႆႈ။ တႃႇသၵ်ႉသႅတ်ႉဢၼ်တေမႃး ၸွင်ႇထုၵ်ႇလီၵႂႃႇၶိုၼ်ႈၶႃႈ။ ယွၼ်ႉပိူဝ်ႈၶႃႈၵႂႃႇၶိုၼ်ႈတႃႇသၵ်ႉသႅတ်ႉလႄႈ မီးလၢႆးလႆႈ 70,000 ထိုင် 100,000 ၶႃႈဢေႃႈ။ ယွၼ်ႉပိူဝ်ႈသင်လႃႇ ပေႃးၼႆၸိုင်ၼႆ ႁဝ်းတေလႆႈႁူႉႁၼ် ၶႂၢမ်းသမ်ႇရဵတ်ႉၼႆႉ မၼ်းၶိုၼ်ႈတူဝ်ၶွင်မၼ်းဢဵင်း။ မိူၼ်ၸိူင်ႉၼင်ႇ ၵူၼ်းတီႈဢၼ်ဢွင်ႇမၢၼ်ၵႂႃႇတင်းၼမ်တင်းလၢႆ တီႈၼႂ်းၼႃႈၵၢၼ် သၵ်ႉသႅတ်ႉမေႃးၼႆႉ ၶဝ်တေဢဝ်ပရသူပ်ႇၵၢၼ်ၶဝ် တူဝ်ထူပ်းၶဝ် မႃးလၢတ်ႈၶႄႈ ၽၢႆႇၼႂ်း 40 ၼႃးထီးၵူၺ်း လႅၵ်ႈလၢႆႈပၼ်ၸၢတ်ႈပၢၼ်ၵူၼ်းႁဝ်းလႆႈၶႃႈ။ မိူၼ်ၸိူင်ႉၼင်ႇ တေလႆႈဝႃႈလႃႇ ၶႃႈၵေႃႈပဵၼ်ၵူၼ်းၵေႃႉၼိုင်ႈ တီႈဢၼ်လႅၵ်ႈလၢႆႈမႃးၸၢၵ်ႇတီႈတႃႇသၵ်ႉသႅတ်ႉၼႆႉမိူၼ်ၵၼ်။ ၽွင်းမိူဝ်ႈပႆႇၵႂႃႇတႃႇသၵ်ႉသႅတ်ႉ ၶႃႈၶိုၼ်ႈတႃႇသၵ်ႉသႅတ်ႉ ပွၵ်ႈဢွၼ်တၢင်းသုတ်းၼႆႉၼႆ ပႆႇမီးငိုၼ်းၶဝ်ႈဢေႇပျႃး လၢႆးလႆႈတိုၵ်ႉပဵၼ်သုၼ်။ ၵႂႃႇတႃႇသၵ်ႉသႅတ်ႉမႃးယဝ်ႉၵေႃႈ လိူၼ်ၼၼ်ႉလႆႈၸၼ်ႉတမ်ႇၼႅင်ႇပွၼ်းၵမ်းသိုဝ်ႈ ပႆႇပဵၼ်တႃႇသၵ်ႉသႅတ်ႉၶိုၼ်းလႄႈ တိုၵ်ႉထိုင်ၸၼ်ႉတမ်ႇၼႅင်ႇၵူဝ်းၵူၺ်း ယူႇၵူဝ်းလႆႈ 8 လိူၼ် ယွၼ်ႉပိူဝ်ႈမီးတႃႇသၵ်ႉသႅတ်ႉ။ ၽိူဝ်ႇၵိူတ်ႇၶိုၼ်ႈတႃႇသၵ်ႉသႅတ်ႉထႅင်ႈပွၵ်ႈၶမ်းထီႉသွင်ၼႆႉၼႆ ၶႃႈသႃမၢတ်ႈဢဝ်ပိၺ်ႇၺႃႇပၢႆးႁူႉတီႈၼႂ်းပၢင်ပွႆးတႃႇသၵ်ႉသႅတ်ႉၼႆႉသေၵေႃႈ သၢင်ႈၸၢတ်ႈပၢၼ်တီႈဢၼ်မီးလႆႈလႄႈ 70,000 ထိုင် 100,000 လႆႈၶႃႈ။ ယုမ်ႇယမ်ၶႃႈလႃႈ ပေႃးဝႃႈၶႃႈၵႂႃႇၶိုၼ်ႈထႅင်ႈ လိူၼ်တၢင်းၼႃႈၼႆႉ တီႈၼႂ်းပီၼႆႉ သႃမၢတ်ႈမီးလၢႆးလႆႈ 500,000 ၶိုၼ်ႈၼိူဝ်တေႃႇလိူၼ် ငိုၼ်းထႆးလႆႈၶႃႈ။